တေမႃးလူဢၢၼ်ႇၼႄ ႁူဝ်ၶေႃႈဢၼ်ဝႃႈ လွင်ႈယိူၼ်ႉၵၼ်ႈ ဢၼ်ဝႃႈၼၼ်ႉ သင်ဢဝ်သႂ်ႇၸႂ်ပုၼ်ႉၵေႃႈ တေပဵၼ်ၵူၼ်းၵေႃႉဢၼ်တုၵ်ႉသုမ်းၵေႃႈပဵၼ်လႆႈၼႆယဝ်ႉ။ လွင်ႈမၢင်ဢၼ် လီယိူၼ်ႉၵၼ်ႈသေတႃႉ လွင်ႈဢၼ်မၢင်ဢၼ်ၸိူဝ်းၼၼ်ႉသမ်ႉ ႁဝ်းယိူၼ်ႉၵၼ်ႈၼႃႇၵေႃႈ ပိူၼ်ႈၸၢင်ႈထၢင်ႇလဵၵ်ႉႁဝ်းယဝ်ႉ။ ယွၼ်ႉၵွပ်ႈဢမ်ႇၶႂ်ႈမီးလွင်ႈသုၵ်ႉယုင်ႈၸွမ်းၶဝ်သေ ၼႆသေတႃႉ ၵူၼ်းၸိူဝ်းဢၼ်တေဢဝ်ၶၢဝ်းယၢမ်းလီဢၼ်ၼႆႉသေ ဢဝ်ပေႉပုၼ်ႈႁဝ်းၵေႃႈ မီးတင်းၼမ်ယဝ်ႉ။ မီးၵႂၢမ်းၵပ်းထုၵ်ႇဝႆႉဝႃႈ ႁႂ်ႈမေႃယူႇယဵၼ် ၵူၺ်းၵႃႈ ယႃႇႁႂ်ႈပဵၼ်ၵူၼ်းတူၵ်းတႅမ်ႇၼႆဝႃႈ။ မၢင်ၸိူဝ်းသမ်ႉ ယိူၼ်ႉၵၼ်ႈၼႃႇလႄႈ ပိူၼ်ႈတူၺ်းပဵၼ်ၵူၼ်းတူၵ်းတႅမ်ႇၵႂႃႇယဝ်ႉၵေႃႈမီး။ လွင်ႈသင်ၵေႃႈ ၵူၺ်းႁူႉလၢတ်ႈဝႃႈ တိူင်းမၼ်းလႄႈၼႆၵူၺ်းတႄႉ တၢင်းၶိုၼ်ႈယႂ်ႇႁဝ်းၵေႃႈ တေယုပ်ႈယွမ်းၵႂႃႇၸွမ်းၶေႃႈၵႂၢမ်းဢၼ်ဝႃႈ တိူင်းမၼ်းလႄႈၼႆၼၼ်ႉယဝ်ႉ။ လွင်ႈယၢပ်ႇသင်သေဢမ်ႇဝႃႈ ယႃႇလိူၵ်ႈပဵၼ်ၵူၼ်းတၢင်းတႃႇတေဝေႉပႅတ်ႈမၼ်း။ မိူဝ်ႈႁဝ်းၸမ်ၽေးၵေႃႈ လူဝ်ႇၵႄႈမၼ်းၵူၺ်းယဝ်ႉ။ သင်ႁဝ်းဝေႉမၼ်းပႅတ်ႈၵေႃႈ လွင်ႈယၢပ်ႇဢၼ်တေမႃးၼၼ်ႉ ႁဝ်းတေၵႄႈဢမ်ႇလႆႈယဝ်ႉ။ ၼႂ်းၶူင်းၵၢၼ်ဢၼ်ဝႃႈ တေပၼ်တၢင်းယၢပ်ႇႁဝ်းသေပိူၼ်ႈၼၼ်ႉ လွင်ႈယုမ်ႇယွမ်းသုမ်းလႄႈ လွင်ႈဝေႉလွင်ႈယၢပ်ႇၼၼ်ႉယဝ်ႉ ႁဵတ်းႁႂ်ႈၸႂ်ႁဝ်းၵူဝ်ႁႄသေ ဢမ်ႇႁတ်းတေႃႇသူႈမၼ်း။ ၵူၼ်းၵေႃႉဢၼ်ဢမ်ႇဝူၼ်ႉတႃႇမိူဝ်းၼႃႈသေ ဝေႉပၼ်ႁႃလွင်ႈယၢပ်ႇၸိူဝ်းၼႆႉၼၼ်ႉ ဢမ်ႇၸဵဝ်းၵေႃႈၼၢၼ်း တိုၼ်းတူၵ်းသုမ်းယူႇဢမ်ႇႁၢင်ႉယဝ်ႉ။ ၶူင်းၵၢၼ်ၼႆႉ ဢမ်ႇၽိင်ႈပဵင်းၼႆသေတႃႉၵေႃႈ မၼ်းဢမ်ႇမီးၵူၼ်းဢၼ်ပူၼ်ႉသုၼ်ႇတူဝ်တင်းမူတ်း။ သင်ႁဝ်းဢမ်ႇၶႂ်ႈပဵၼ်ၵူၼ်းၵေႃႉဢၼ်ပိူၼ်ႈပေႉၵိၼ် ဢၼ်ပိူၼ်ႈထၢင်ႇလဵၵ်ႉၼႆၸိုင် ႁဝ်းၵေႃႈယႃႇဝူၼ်ႉဝႃႈ ၶဝ်တေထၢင်ႇလဵၵ်ႉႁဝ်းယူႇၼႆ။ ၶေႃႈၵႂၢမ်းမၢင်ဢၼ် ၵူၼ်းၵူႈၵေႃႉဢၼ်လႆႈဝူၼ်ႉမိူၼ်ႁဝ်း မိူၼ်ၼင်ႇႁဝ်းဝူၼ်ႉၵေႃႈမီးယဝ်ႉ။ သင်ႁဝ်းဢမ်ႇဝူၼ်ႉဢွၼ်တၢင်း ယႃႇႁဵတ်းဢၼ်ဝူၼ်ႉဢွၼ်တၢင်း တင်းၼမ်သေ တူၺ်းဢမ်ႇလႆႈၼၼ်ႉ လွင်ႈယၢပ်ႇပၼ်ႁႃမၢင်ၸိူဝ်းမၢင်ဢၼ်ၼၼ်ႉ သင်ႁဝ်းယူႇယဵၼ်ဝႆႉၼႆ ၸၢင်ႈၵႄႈလိတ်ႈလႆႈၶိုင်ႈၼိုင်ႈယဝ်ႉ။ ၵူၺ်းၵႃႈ သင်ႁူႉလူဝ်ႇၵႄႈလိတ်ႈၼႆယူႇလႄႈ ပွႆႇဝႆႉၼၼ်ႉ ၼိုင်ႈတေႁၢႆႉမႃးလိူဝ်သေၵဝ်ႇၵေႃႈပဵၼ်လႆႈယဝ်ႉ။ ပီႈၼွင်ႉႁဝ်းၶဝ် ၶႂ်ႈႁူႉတၢင်းႁူႉယႂ်ႇ တၢင်းၼၢၼ်းၵႂၢင်ႈ တၢင်းၼႃႈၵေႃႈ လိုမ်းၵူတ်းလၢႆႉ ၵူတ်းသျႄး တိတ်းတၢမ်းပၼ် ယူႇထုပ်ႉႁဝ်းၶႃႈ တႆးသၼ်လွႆ။